မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇ ဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းႁူဝ်ၶမ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ပၢင်တိုၵ်း ဢီႇရၢၼ်း လႄႈတင်း ဢိတ်ႇသရေးၼၼ်ႉ လႆႈဝႃႈ ၵိူတ်ႇၶိုၼ်ႈယဝ်ႉၼႆၶႃႈၼေႃႈ။ ဝၢႆးသေ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၸီႉသင်ႇႁႂ်ႈ ဢိတ်ႇသရေး ပိုတ်ႇပၢင်တိုၵ်းတေႃႇဢီႇရၢၼ်းၼႆ ဢိတ်ႇသရေးၵေႃႈ လႆႈၸႂ်ႉၶိူင်ႈမိၼ် F-35 ၶဝ်ႈတိုၵ်းၼႂ်းမိူင်းဢီႇရၢၼ်းၵမ်းသိုဝ်ႈၶႃႈၼေႃႈ။ ယဝ်ႉၵေႃႈ ဢီႇရၢၼ်းၵေႃႈ ဢဝ်ၶီႇပၼႃးဝုတ်ႉ လၢႆသိပ်းလုၵ်ႈ ယိုဝ်းၶဝ်ႈမႃးၼႂ်းမိူင်းဢိတ်ႇသရေးၶႃႈၼေႃႈ။ တင်းဢိတ်ႇသရေးလႄႈတင်းဢီႇရၢၼ်းၼႆႉ လႆႈဝႃႈ တင်းသွင်ၸိုင်ႈမိူင်း ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ ၼင်ႇႁိုဝ်ၵူၼ်းမိူင်း ပေႃးတေၸၢင်ႈလွတ်ႈၽေး ဢမ်ႇဝႃႈတေပဵၼ်ဢိတ်ႇသရေး ဢမ်ႇဝႃႈတေပဵၼ်ဢီႇရၢၼ်းၶႃႈၼေႃႈ။ တင်းသွင်မိူင်းၼႆႉ လႆႈဝႃႈပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉ ငဝ်းလၢႆးဢၼ်တေၽွမ်ႉၶဝ်ႈပၢင်တိုၵ်းတဵမ်တူဝ်ၼၼ်ႉၶႃႈၼေႃႈ။ တီႈၼႆႈတႄႉၵေႃႈ လႆႈဝႃႈပဵၼ်ပၢင်တိုၵ်း ဢၼ်တေပဵၼ်ပၢင်တိုၵ်းဢၼ်ယႂ်ႇ ယဝ်ႉၵေႃႈ တေပဵၼ်ပၢင်တိုၵ်းဢၼ်ႁဵတ်းႁႂ်ႈ ဢီႇရၢၼ်းၼႆႉ မူတ်းဢဵၼ်ႁႅင်းၵႂႃႇၼႆၶႃႈၼေႃႈ။ ဢၼ်ၽၢႆႇတၢင်းဢမေႇရိၵၢၼ်ႇၶဝ် ဢွၵ်ႇမႃးပိုၼ်ၽၢဝ်ႇဝႃႈ ပၢင်တိုၵ်းၵမ်းၼႆႉ ဢမ်ႇၸႂ်ႈပၢင်တိုၵ်းၶၢဝ်းယၢမ်းပွတ်း တေပဵၼ်ပၢင်တိုၵ်းၶၢဝ်းယၢဝ်း တီႈဢေႇမၼ်းၵေႃႈ 15 ဝၼ်းၼႆၶႃႈၼေႃႈ။ ပၢင်တိုၵ်းဢၼ်ၼႆႉတႄႉၵေႃႈ လႆႈဝႃႈတေပဵၼ်ပၢင်တိုၵ်းဢၼ်တေႁဵတ်းႁႂ်ႈဢီႇရၢၼ်းၼၼ်ႉ မူတ်းသၽၢပ်ႈၼေႃႈ၊ မူတ်းသၽၢပ်ႈ မိူၼ်ၸိူင်ႉဝႃႈ ဢမ်ႇႁႂ်ႈပေႃးဢဵၼ်ႁႅင်းလူႉလႅဝ်ၵႂႃႇၼေႃႈ။ ဢၼ်ၼႆႉၵေႃႈ တေမိူၼ်ၸိူင်ႉၼင်ႇ မိူင်းထႆး ယၢမ်ႈလၢတ်ႈတင်းမိူင်းၵမ်ႇပူးၶျႃးဝႃႈ တေႁဵတ်းႁႂ်ႈၵမ်ႇပူးၶျႃး ဢမ်ႇမီးႁႅင်းလုၵ်ႉၶိုၼ်ႈတေႃႇသူႈ၊ တေႁဵတ်းႁႂ်ႈမူတ်းဢဵၼ်ႁႅင်းၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵၢၼ်လႅၵ်ႈ ၵၢၼ်ၼႃႈ ၵၢၼ်ၼႅဝ်းတၢင်းဢၼ်လဵဝ်ၼင်ႇၵဝ်ႇ။ ဢၼ်ပဵၼ် ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ၸီႉသင်ႇဢိတ်ႇသရေး လႆႈပိုတ်ႇပၢင်တိုၵ်းတဵမ်တူဝ်ယဝ်ႉၶႃႈၼေႃႈ။ လႆႈပိုတ်ႇပၢင်တိုၵ်းတဵမ်တီႈယဝ်ႉ။ ၵမ်းၼႆႉ တင်းသွင်ၸိုင်ႈမိူင်းၼႆႉတႄႉၵေႃႈ ဝၢႆးသေ ဢုပ်ႇဢူဝ်းၵၼ်မိူဝ်ႈဝႃးၶႃႈၼေႃႈ တီႈမိူင်းသဝိတ်ႉသလႅၼ်း။ တီႈၼႆႈၵေႃႈ ဢုပ်ႇၵၼ်မႃးၼႆႉ သၢမ်ပွၵ်ႈယဝ်ႉၶႃႈၼေႃႈ၊ သၢမ်ပွၵ်ႈယဝ်ႉၵေႃႈ ဢမ်ႇမီးၶေႃႈတူၵ်းလူင်းသင်ၵၼ်လႆႈသေမဵဝ်း။ ၵမ်းၼႆႉ ၶိုၼ်းၶဵင်ႇၵၼ်ထႅင်ႈ ဝၼ်းထီႉ 2 လိူၼ်ၼႃႈၼႆႉၶႃႈၼေႃႈ၊ ဝၼ်းထီႉ 2 လိူၼ်ၼႃႈ လိူၼ်ထူၼ်ႈ 3 ၼႆႉၶႃႈၼႃႈ၊ ၶိုၼ်းၶဵင်ႇၵၼ်ထႅင်ႈၵမ်းၼိုင်ႈ တေၵႂႃႇဢုပ်ႇၵၼ်ထႅင်ႈၵမ်းၼိုင်ႈ။ ၵူၺ်းၵႃႈဝႃႈ တူဝ်ႇၼႄႇထရမ်ႉၼၼ်ႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈ မူတ်းလွင်ႈယိူၼ်ႉၵၼ်ႈတေႃႇဢီႇရၢၼ်းယဝ်ႉၼႆၶႃႈၼေႃႈ။ ၵွင်ဝႃႈ ၽွမ်ႉတႃႇတေတိုၵ်းဢီႇရၢၼ်းႁၢဝ်ႈႁႅင်း။ ၵမ်းၼႆႉ ဢီႇရၢၼ်းၵေႃႈ ပိုၼ်ၽၢဝ်ႇ ၽွမ်ႉတႃႇတေပဵၼ်ပၢင်တိုၵ်းတဵမ်တူဝ် တေႃႇဢမေႇရိၵၢၼ်ႇလႄႈ ဢိတ်ႇသရေးၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈႁၼ်ဝႃႈ ၽႂ်တေမႃးၸွႆႈၽႂ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁိတ်ႉပူႇလေႃႉၶဝ် ႁႃးမၢတ်ႉၶဝ် ႁူႇတီႇၶဝ် လႄႈ ၸုမ်းယိပ်းၵွင်ႈၵၢင်ႇ ဢၼ်ပဵၼ်ဢူၺ်းလီၶွင်ဢီႇရၢၼ်း လၢႆလၢႆမိူင်းၶႃႈၼေႃႈ။ ၵေႃႈပိုၼ်ၽၢဝ်ႇဢွၵ်ႇမႃးလၢႆဝၼ်းယဝ်ႉဝႃႈ ၽွမ်ႉတႃႇတေတိုၵ်းၸွႆႈဢီႇရၢၼ်းၼႆၶႃႈၼေႃႈ။ ဢၼ်ၼၼ်ႉတႄႉ လႆႈဝႃႈ ပွႆးၸီႉပွႆးၵွင်ႈၼေႃႈ၊ ပွႆးဢၼ်ၶိုၵ်ႉၶၵ်ႉ ပွႆးဢၼ်ၶႅမ်ႉလႅပ်ႈၼေႃႈ၊ ပၢင်တိုၵ်းဢၼ်ယႂ်ႇလူင်ၼႆႉ ႁဝ်းၶႃႈတေလႆႈႁၼ်ပွၵ်ႈၵမ်းၼႆႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈဝႃႈ ၶႄႇတႃၽီ ၸွင်ႇတေႁတ်းသူင်ႇႁႅင်းသိုၵ်းမၼ်းၶဝ်ႈၸွႆႈၶႃႈၼေႃႈ၊ ရတ်ႉသျႃး မီၶၢဝ် ၸွင်ႇတေႁတ်းသူင်ႇႁႅင်းသိုၵ်းၶဝ်ႈမႃးၼႆ။ ပေႃးဝႃႈ ရတ်ႉသျႃးသူင်ႇႁႅင်းသိုၵ်းၶဝ်ႈမႃးၼႆၼေႃႈ မၼ်းတေပဵၼ်ပၢင်တိုၵ်းၼႃႇတူဝ်ႇလႄႈ ရတ်ႉသျႃးမၢင်ၵၼ်ၵမ်းသိုဝ်ႈၼေႃႈ။ ဢၼ်ၼၼ်ႉၵေႃႈ ထၢင်ႇလႆႈ ရတ်ႉသျႃးၼႆႉ တေဢမ်ႇႁတ်းဢဝ်ႁႅင်းသိုၵ်းၶဝ်ႈမႃးၸွႆႈၶႃႈၼေႃႈ။ လႅပ်ႈတေၸႂ်ႉၶိူင်ႈၵွင်ႈၵၢင်ႇမၼ်းမႃးၸွႆႈၵေႃႈၼႆ ဢၼ်ၼၼ်ႉၵေႃႈ တရူၼ်းၼႆ ၶီႇပၼႃးဝုတ်ႉၼႆ ဢၼ်ႁႄႉၵင်ႈတၢင်းၵၢင်ႁၢဝ် လႆႈၸွႆႈမႃးဝႆႉလၢႆဝၼ်းယဝ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉတႄႉၵေႃႈ ႁဝ်းတေလႆႈႁၼ်ပၢင်တိုၵ်းယႂ်ႇ တေၸႂ်ႉၶၢဝ်းယၢမ်းလၢႆဝၼ်းၼႆႉ ဢမ်ႇႁူႉၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႆႈလၢတ်ႈဝႃႈ တေၸႂ်ႉၶၢဝ်းယၢမ်းယူႇမွၵ်ႈ 2 ဝူင်ႈၼေႃႈ၊ 2 ဝူင်ႈၵေႃႈ မွၵ်ႈ 14 ဝၼ်း 15 ဝၼ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉတႄႉ ပီႈၼွင်ႉၶဝ်လၢတ်ႈဝႃႈ ပႆႇယုမ်ႇလႆႈတႄႉၶႃႈ ထရမ်ႉၼႆႉၼေႃႈ၊ ၶႂ်ႈဝႃႈထရမ်ႉၼႆၶႃႈၼေႃႈ။ ယုမ်ႇလႆႈ ယုမ်ႇလႆႈတႄႉ ဢမ်ႇႁူႉၶႃႈ။ မိူဝ်ႈၼႆႉ လႆႈသင်ႇတိုၵ်းၶႃႈၼေႃႈ။ ပၢင်တိုၵ်းၼႆႉ ၵိူတ်ႇၶိုၼ်ႈမိူဝ်ႈမွၵ်ႈ 3 မူင်းၶႃႈၼေႃႈ။ ဢၼ်ၼႆႉ ပၢင်တိုၵ်းၵိူတ်ႇၶိုၼ်ႈယဝ်ႉၶႃႈ။ မိူင်းဢိတ်ႇသရေးၼၼ်ႉၵေႃႈ ပိုၼ်ၽၢဝ်ႇႁွင်ႉဝႃႈ ပိူၼ်ႈမိူင်းထႆးႁွင်ႉဝႃႈ ၽဝႃႉသုၵ်ႉၶျိူၼ်းၼႃႇၶႃႈၼေႃႈ။ မၼ်းၸင်ႇဝႃႈ ပိုၼ်ၽၢဝ်ႇငဝ်းလၢႆး ဢၼ်ၶိုၵ်ႉၶၵ်ႉၵၼ်ၼၼ်ႉၶႃႈၼေႃႈ။ ႁႂ်ႈၵူၼ်းမိူင်းၼႆႉ ဝႄႈလူင်းယူႇတႂ်ႈလိၼ် မၢင်သုၼ်ႇၵေႃႈ ယူႇတႂ်ႈပင်းၵိူဝ်ႇၼႃႇၼေႃႈ။ ပေႃးဝႃႈမီးပင်းၵိူဝ်ႇ မီးဢၼ်ႁႄႉၼႃႇၶႃႈၼေႃႈ။ တင်းဢိတ်ႇသရေးလႄႈ တင်းဢီႇရၢၼ်းၼႆႉ ပိုၼ်ၽၢဝ်ႇပိၵ်ႉႁူင်းႁဵၼ်း တူဝ်ႈဝၢၼ်ႈတူဝ်ႈမိူင်းယဝ်ႉၼႆၶႃႈၼေႃႈ။ ၶိူင်ႈမိၼ်ဢိတ်ႇသရေးၵေႃႈ ထိုင်ၶဝ်ႈၵႂႃႇၼႂ်းမိူင်းဢီႇရၢၼ်းယဝ်ႉၶႃႈ။ ၵူၺ်းၵႃႈ ဢီႇရၢၼ်းလႆႈပႆႇၸၢင်ႈမိၼ်မႃးၶႃႈၼေႃႈ။ ပေႃးဝႃႈမိၼ်မႃးၵေႃႈ လႅပ်ႈတေတူၵ်းၵႂႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢီႇရၢၼ်းၼႆႉ တီႈတေႁဵတ်းဢီႇရၢၼ်း ႁဵတ်းႁႂ်ႈဢီႇရၢၼ်းၼၼ်ႉ ဢမ်ႇၸၢင်ႈၸႂ်ႉၶိူင်ႈမိၼ်ၼၼ်ႉ ဢမေႇရိၵၢၼ်ႇလႄႈ တင်းဢိတ်ႇသရေးၼႆႉ ဝၢင်းၽႅၼ်ဝႆႉလူင်ႈၼႃႈယဝ်ႉၶႃႈၼေႃႈ။ ဢၼ်ႁႄႉၵင်ႈတၢင်းၵၢင်ႁၢဝ်ၶွင်ဢိတ်ႇသရေး ယဝ်ႉၵေႃႈ ၶိူင်ႈမိၼ် မိူဝ်ႈလၢႆဝၼ်းၼႆႉ ႁဝ်းၵူၺ်းၶၢတ်ႈလၢမ်းဝႃႈ လၢႆလၢႆၽၢႆႇၵေႃႈ ၶၢတ်ႈလၢမ်းဝႃႈ မၼ်းတေပဵၼ်ႁႃႉ ဢမ်ႇပဵၼ်၊ တူဝ်ႇၼႄႇထရမ်ႉၼႆႉ တေလွၵ်ႇဢဝ်ၵေႃႈယဝ်ႉ။ လွင်ႈလူႉသုမ်း ဢၼ်တီႈတူဝ်ႇၼႄႇထရမ်ႉ တေသုမ်းလႄႈတင်း ဢၼ်မၼ်းတေလႆႈၼၼ်ႉ ၸွင်ႇမၼ်းၵိုင်ႇငၢမ်ႇၵၼ်။ လၢႆလၢႆၽၢႆႇၵေႃႈ ထတ်းသၢင်ၸိူင်ႉၼၼ်။ ၵူၺ်းၵႃႈ တူဝ်ႇၼႄႇထရမ်ႉၼႆႉ မၼ်းပဵၼ်ၵူၼ်းၽီၶဝ်ႈၽီဢွၵ်ႇၼေႃႈ၊ မၼ်းတေသင်ႇၵမ်းလႂ်ၵေႃႈ ၶွႆႈဢမ်ႇႁူႉမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈဝႃး တိုၵ်ႉၵႂႃႇဢုပ်ႇၵၼ်ယူႇတီႈမိူင်းသဝိတ်ႉသလႅၼ်းၼေႃႈ၊ မိူင်းၵျႃႇၼီႇဝႃႇ ၵျႃႇၼီႇဝႃႇ မိူင်းလူင်ၶွင်သဝိတ်ႉသလႅၼ်း တိုၵ်ႉဢုပ်ႇၵၼ်ယူႇ ပႆႇတူၵ်းလူင်းၵၼ်လႆႈၼႃႇ။ မိူဝ်ႈၼၼ်ႉၵေႃႈ ဢၼ်ပဵၼ်ၶူဝ်းဝဵတ်ႉၼႆႉၵေႃႈ ယူႇၵိုင်ႇၵၢင်မၼ်းသေလႄႈ ၵပ်းသိုပ်ႇပၼ် ယဝ်ႉၵေႃႈ တူဝ်ႇၼႄႇထရမ်ႉၼႆႉ ႁႂ်ႈႁဵတ်းလိၵ်ႈၼေႃႈ၊ ႁဵတ်းလိၵ်ႈ လၢႆးႁူဝ်ယွႆႈယႅမ်ႉမၼ်း ယဝ်ႉၵေႃႈ လွင်ႈၶီႇပၼႃးဝုတ်ႉၶွင်ဢီႇရၢၼ်းၼေႃႈ ဢဝ်သူင်ႇၵႂႃႇၸူးဢီႇရၢၼ်း ဝႃႈႁဝ်းၶႂ်ႈမၼ်းပဵၼ်ၸိူင်ႉၼၼ်ၸိူင်ႉၼႆၼႆ မၼ်းသႂ်ႇၽႃႈလၢႆးႁူဝ်ယွႆႈ။ ၵမ်းၼႆႉ ဢီႇရၢၼ်းၼႆႉ ဢမ်ႇလိတ်ႈတူၺ်းၶႃႈၼေႃႈ၊ ဢီႇရၢၼ်းၼႆႉ ပရထႃးၼႃးထိပတီးၶွင်ဢီႇရၢၼ်းၼႆႉ ဢမ်ႇလိတ်ႈတူၺ်းသေမဵဝ်းၶႃႈၼေႃႈ။ ယဝ်ႉၵေႃႈ ၶိုၼ်းသူင်ႇမႃးပၼ်ၶိုၼ်း တူဝ်ႇၼႄႇထရမ်ႉ မၼ်းတေလႅပ်ႈတေပဵၼ်လွင်ႈဢၼ်ၼႆႉၵေႃႈ လွင်ႈၼိုင်ႈၶႃႈၼေႃႈ တီႈဢၼ်ႁဵတ်းႁႂ်ႈ ဢမေႇရိၵၢၼ်ႇၼႆႉ ၽိတ်းၸႂ်ႁႅင်းၼႃႇၶႃႈၼေႃႈ။ တႄႉတႄႉမၼ်းၼႆႉ တူဝ်ႇၼႄႇထရမ်ႉၵေႃႈ မၼ်းတိုၼ်းလၢတ်ႈဝႆႉဝႃႈ ႁႂ်ႈဢီႇရၢၼ်းၼႆႉ ၵိုတ်းယင်ႉ ၼိုင်ႈၼႆႉ ၼိဝ်းၶလီးယႃးၼေႃႈ ၵဵဝ်ႇၵပ်းလွင်ႈယူႇရႃႇၼီႇယမ်ႇ သင်သင်ၸိူဝ်းၼႆႉ ႁႂ်ႈၵိုတ်းလိုဝ်ႈတင်းသဵင်ႈ။ ယဝ်ႉၵေႃႈ ၶီႇပၼႃးဝုတ်ႉၼႆႉၵေႃႈ ႁႂ်ႈၵိုတ်းလိုဝ်ႈ။ ၵမ်းၼႆႉ ဢီႇရၢၼ်းဝႃႈ လွင်ႈၶီႇပၼႃးဝုတ်ႉၼႆႉ ဢမ်ႇလူဝ်ႇမႃးဢုပ်ႇဢေႃႈ။ ပေႃးဢုပ်ႇၵေႃႈ ဢုပ်ႇလွင်ႈၼိဝ်းၶလီးယႃးၵူၺ်း။ ၵမ်းၼႆႉ ဢုပ်ႇၵၼ်လွင်ႈၼိဝ်းၶလီးယႃးၼၼ်ႉၵေႃႈ ဢမ်ႇမီးလွင်ႈၶိုပ်ႈၼႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇၼၼ်ႉဝႃႈ ယႃႇပေႁဵတ်းယူႇရႃႇၼီႇယမ်ႇၼႃႇ၊ ယူႇရႃႇၼီႇယမ်ႇၼႆႉ ႁႂ်ႈဝႆႉပဵၼ်သုၼ်ၵမ်းလဵဝ်။ ၵမ်းၼႆႉ ဢီႇရၢၼ်းသမ်ႉဝႃႈ ပၼ်ႁဝ်းႁဵတ်းမွၵ်ႈ 60% လႄႈ တႃႇၸႂ်ႉတိုဝ်း ႁဝ်းဢမ်ႇႁဵတ်းၶီႇပၼႃးဝုတ်ႉ တႃႇယိုဝ်းၼိဝ်းၶလီးယႃး ႁဝ်းႁဵတ်း တွၼ်ႈတႃႇတေပဵၼ်ၾႆးၾႃႉ ၽလင်းငၢၼ်းၵူၺ်းၼႃႇၶႃႈၼေႃႈ၊ တႃႇတေႁႅင်းၾႆးၾႃႉၵူၺ်းၼႆႉ။ ဢၼ်ၼႆႉၵေႃႈ မၼ်းပဵၼ်ၵၢၼ်လွၵ်ႇၼႃႇၶႃႈၼေႃႈ၊ ပဵၼ်ၵၢၼ်လွၵ်ႇ။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ ႁဵတ်းလၢႆးႁူဝ်ယွႆႈယႅမ်ႉမႃးတင်းသဵင်ႈ ယဝ်ႉၵေႃႈ လၢႆးလဢဵတ်ႇမၼ်းတင်းသဵင်ႈၵေႃႈ ၶဵၼ်ၶဝ်ႈၵႂႃႇၼႂ်း တႅမ်ႈၶဝ်ႈၵႂႃႇၼႂ်းတူဝ်လိၵ်ႈ ၼႂ်းမၢင်ၸေႈ ယဝ်ႉၵေႃႈ သူင်ႇၵႂႃႇထိုင်ၼႂ်းမိုဝ်းဢီႇရၢၼ်း။ ၵမ်းၼႆႉ ဢီႇရၢၼ်းၼႆႉ ႁူႉဝႃႈမၼ်းပဵၼ်လၢႆးလဢဵတ်ႇ တွၼ်ႈတႃႇၶီႇပၼႃးဝုတ်ႉ ဢၼ်တီႈဢမေႇရိၵၢၼ်ႇ တေဢမ်ႇပၼ်ႁဵတ်းၼႃႇၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ၸႂ်လမ် ယဝ်ႉၵေႃႈ ဢမ်ႇဢၢၼ်ႇတူၺ်းၶႃႈၼေႃႈ။ ဢၼ်ၼၼ်ႉတႄႉ သိုဝ်ႇၶၢဝ်ႇၶဝ်ၼႃႇၶႃႈၼေႃႈ၊ သိုဝ်ႇၶၢဝ်ႇၶဝ်လၢတ်ႈၼႃႇၶႃႈၼေႃႈ။ ဢၼ်ပဵၼ်ပရထႃးၼႃးထိပတီးၶွင်ဢီႇရၢၼ်းၼႆႉ ဢမ်ႇယွမ်းဢၢၼ်ႇတူၺ်း ယဝ်ႉၵေႃႈ သူင်ႇမႃးပၼ်ၶိုၼ်း တူဝ်ႇၼႄႇထရမ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တူဝ်ႇၼႄႇထရမ်ႉၼႆႉ မၼ်းတေၸဵပ်းၸႂ်ၵေႃႈလွင်ႈၼိုင်ႈ ၽိတ်းၸႂ်ၵေႃႈလွင်ႈၼိုင်ႈ ႁဵတ်းသင်လႄႈ မၼ်းၶႅင်မွၵ်ႈၵႃႈၼႆႁႃႉ ၼႆၼႃႇၶႃႈၼေႃႈ။ တူဝ်ႇၼႄႇထရမ်ႉၵေႃႈ ၸီႉသင်ႇဝႃႈ ပွၵ်ႈၼႆႉ ပဵၼ်ပၢင်တိုၵ်း ဢၼ်တေႁဵတ်းႁၢႆႉပႅတ်ႈ ဢဵၼ်ႁႅင်းဢီႇရၢၼ်းတင်းသဵင်ႈ ၼႆၶႃႈၼေႃႈ။ ဝႃႈ สิ้นสภาพ ၼႆ สิ้นสภาพ ၼႆ မၢႆထိုင်ဝႃႈ ယႃႉပႅတ်ႈဢဵၼ်ႁႅင်းဢီႇရၢၼ်းတင်းသဵင်ႈ ၼင်ႇႁိုဝ်တေဢမ်ႇမီးပၼ်ႁႃၵၼ်ထႅင်ႈ ဝၼ်းမိူဝ်းၼႃႈၼႃႇၶႃႈၼေႃႈ။ တႃႇ တေတွပ်ႇဢၢႆႈတိုဝ်ႉတၼ်းၼႆၵမ်းၶႃႈလူး။ တႃႇမႃးဢုပ်ႇလွင်ႈဝၢၼ်ႈမိူင်းႁဝ်းလႄႈ ဢၢႆႈၸွမ် ဢၼ်ၼၼ်ႉတႄႉ ၵဝ်တေဢုပ်ႇလၢင်ႈသင် မၼ်းပဵၼ်လွင်ႈၶွင်ၵဝ်ၵူၺ်းၼႃႇ ၵဝ်တူၺ်းၼၼ်ႉၼႃႇ။ ဢေႃႈၶႃႈ ပွၵ်ႈဝႆႉယဝ်ႉၶႃႈၼေႃႈ။ ပေႃးဝႃႈ ၶႂ်ႈတူၺ်းဢီႈသင်ၼေႃႈ၊ ၶႂ်ႈတူၺ်းဢၼ်ပိူၼ်ႈဢုပ်ႇလွင်ႈႁၵ်ႉလွင်ႈပႅင်းၵေႃႈမီး၊ ပိူၼ်ႈယုမ်ႉပိူၼ်ႈၶူဝ်ၵေႃႈမီး၊ ပိူၼ်ႈႁႆႈပိူၼ်ႈၶူဝ်ၵေႃႈမီးၼႃႇ၊ ပဵၼ်သၽႃႇဝမၼ်း ၶႂ်ႈၵႂႃႇတူၺ်းၼၼ်ႉၵေႃႈ ၵႂႃႇတူၺ်းၼၼ်ႉလႄႈ ႁဝ်းဢမ်ႇလႆႈဝႃႈၶႃႈၼေႃႈ။ ဢၼ်ၼၼ်ႉတႄႉ တႃႇမႃးဢုပ်ႇလၢတ်ႈလွင်ႈမိူင်းတႆးလႄႈ ၸွင်ႇမၼ်းၶႃႈ ပေႃးၶႃႈဢုပ်ႇလၢတ်ႈမိူင်းတႆးဝႃႈ မႂ်းၵုမ်ႇဢုပ်ႇလၢတ်ႈလွင်ႈမိူင်းႁဝ်းၵူၺ်း သမ်ႉတေဝႃႈၼႆထႅင်ႈၼေႃႈ၊ လႆႈၵေႃႈဢမ်ႇလီ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးႁဝ်းတၢင်းၵဵဝ်ႇၶဝ်ဢမ်ႇမိူၼ်ၵၼ်ၵေႃႈ ႁဝ်းၵေႃႈလိူၵ်ႈတူၺ်းထႅင်ႈတၢင်ႇမဵဝ်းၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ၶႃႈၵေႃႈပွၵ်ႈဝႆႉယဝ်ႉၶႃႈၼႃႇ။ ယွၼ်ႉၼၼ်လႄႈ ၸင်ႇလႆႈဝႃႈ ဢၼ်ၼၼ်ႉလႄႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆး တႃဝၼ်းဢွၵ်ႇၵၢင်ႁႄ ပႃႇၵိတ်ႉသထၢၼ်ႇ တင်းဢႃႇၾၵၢၼ်ႇသထၢၼ်ႇၼေႃႈ။ ဢၼ်ၼၼ်ႉတႄႉ တေပဵၼ်ပၢင်တိုၵ်းယႂ်ႇတင်းသွင်ၽၢႆႇၶႃႈၼေႃႈ။ ပႃႇၵိတ်ႉသထၢၼ်ႇလႄႈတင်းဢႃႇၾၵၢၼ်ႇသထၢၼ်ႇၼႆႉၵေႃႈ ပႆႇယဝ်ႉလႆႈ ယွၼ်ႉဝႃႈၼႆ ပႃႇၵိတ်ႉသထၢၼ်ႇၼႆႉ သူင်ႇၶိူင်ႈမိၼ်တိုၵ်း ၵႂႃႇႁႆႈဢႃႇၾၵၢၼ်ႇသထၢၼ်ႇၼႃႇ။ ဢၼ်ၼၼ်ႉၵေႃႈ ပဵၼ်ပၢင်တိုၵ်းယႂ်ႇလူင်ဝႆႉ။ ၵမ်းၼႆႉႁႃႉ ပႃႇၵိတ်ႉသထၢၼ်ႇၼႆႉႁႃႉ ပဵၼ်ဢူၺ်းလီၶွင်ၶႄႇၼႃႇ တိတ်းၸပ်းၵၼ်တင်းလႅၼ်လိၼ်မိူင်းၶႄႇၼေႃႈ။ ၵမ်းၼႆႉတေမီးဢႃႇၾၵၢၼ်ႇသထၢၼ်ႇထႅင်ႈတၢင်းၼိုင်ႈၼေႃႈ ယဝ်ႉၵေႃႈတေၸမ်တင်းဢီႇရၢၼ်းၼၼ်ႉၵေႃႈ ဢမ်ႇပေႃးၵႆၵၼ်ၼေႃႈ။ ဢၼ်ၼၼ်ႉၵေႃႈလႆႈဝႃႈပဵၼ်ပၢင်တိုၵ်းၶိုၼ်ႈမႃးၼႆႉ ပၢင်တိုၵ်းယႂ်ႇယႂ်ႇ ဢၼ်ၵိူတ်ႇၶိုၼ်ႈယူႇသွင်မိူင်းၼႆႉ ပဵၼ်သီႇမိူင်းၼၼ်ႉၶႃႈၼေႃႈ။ သီႇမိူင်းႁႃႈမိူင်းၶႃႈ ယွၼ်ႉပိူဝ်ႈပႃးဢမေႇရိၵၢၼ်ႇၶႃႈၼေႃႈ။ ဢမေႇရိၵၢၼ်ႇၼႆႉၵေႃႈ ၶဝ်ႈမႃးပႃးၼႆႉ ပၢင်တိုၵ်းပွၵ်ႈၵမ်းၼၼ်ႉတႄႉ လႅပ်ႈတေယႂ်ႇႁႅင်းဝႆႉၶႃႈၼေႃႈ၊ လႅပ်ႈတေယႂ်ႇႁႅင်းဝႆႉၼႆႉ မိူဝ်ႈလဵဝ်တႄႉ ပေႃးဝႃႈႁဝ်းၶႃႈလႆႈငိၼ်းၶၢဝ်ႇဝႃႈ ပၢင်တိုၵ်းၵိူတ်ႇၶိုၼ်ႈယဝ်ႉၼႆ ႁဝ်းၶႃႈၵေႃႈသမ်ႉ ၶုၵ်းၸႂ်လႆႈ ပီႈၼွင်ႉၽူႈပၼ်ႁႅင်းၶဝ် ၸိူဝ်းဢၼ်ၵဵဝ်ႇသူင်ၶၢဝ်ႇငၢဝ်းဝၢၼ်ႈမိူင်းၼွၵ်ႈမိူင်းၼၼ်ႉၶႃႈၼေႃႈ။ ၶႃႈၵေႃႈလႆႈယိပ်းဢဝ်ႁူဝ်ၶေႃႈၶၢဝ်ႇ ဢၼ်ဢီႇရၢၼ်းၸီႉသင်ႇ ဢိတ်ႇသရေး ပိုတ်ႇပၢင်တိုၵ်းတေႃႇဢီႇရၢၼ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်ၵေႃႈလႆႈပိုတ်ႇပၢင်တိုၵ်းၵၼ်ၵႂႃႇယဝ်ႉၼႆ ႁဝ်းပႂ်ႉတူၺ်းထႅင်ႈ ၶၢဝ်းတၢင်း 2-3 ၸူဝ်ႈမူင်းၼေႃႈ ပေႃးၵၢင်ၶမ်ႈမႃး ႁဝ်းၶႃႈၸင်ႇၵွႆႈၶိုၼ်းဢဝ်မႃးဢုပ်ႇထႅင်ႈၵမ်းၼိုင်ႈဝႃႈ မၼ်းမီးလွင်ႈၶိုပ်ႈၼႃႈၵႂႃႇမွၵ်ႈၵႃႈႁိုဝ်၊ ဢမေႇရိၵၢၼ်ႇၸႂ်ႉႁႅင်းၶိူင်ႈမိၼ်ၵႃႈႁိုဝ်၊ ဢိတ်ႇသရေးၸႂ်ႉႁႅင်းၶိူင်ႈမိၼ်ၵႃႈႁိုဝ် ၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈဢဝ်မႃးတေႃႇတႆႇပၼ်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ဢၼ်ၵဵဝ်ႇသူင်ဝႃႇသၼႃႇၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းလႄႈၼႂ်းမိူင်းၶႃႈၼေႃႈ။ ၵမ်းၼႆႉ ၶႄႇတႄႉ ပႆႇႁတ်းမၢင်ႇၽႂ်ၼေႃႈ ၼႆၶႃႈဝႃႈ ပီႈၼွင်ႉၶဝ်ထၢမ်မႃး။ ၶႄႇၼႆႉပဵၼ်ဢၼ် ၶႄႇၼႆႉမၼ်းလၵ်းလႅမ်ၶႃႈၼႃႇ မၼ်းလၵ်းလႅမ် ၸိူင်ႉႁိုဝ်ၼႆ မၼ်းတေတူၺ်းၵွၼ်ႇဝႃႈ ဢမေႇရိၵၢၼ်ႇလႄႈတင်းဢီႇရၢၼ်းၼႆႉ ဢိတ်ႇသရေးၼႆႉ ၶဝ်တေၼူတ်ႈပၼ်ဢီႇရၢၼ်းမွၵ်ႈၵႃႈႁိုဝ်။ မၼ်းတေပႂ်ႉတူၺ်းၵွၼ်ႇ ပေႃးဝႃႈမၼ်းၶဝ်ႈမႃးပႃးပႂ်ႉၸွႆႈဢီႇရၢၼ်းၵမ်းသိုဝ်ႈ ၵၢင်ၶမ်ႈ ႁဝ်းၶႃႈၸင်ႇႁွႆႈၶိုၼ်းမႃး ၽူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ်မႃးပၼ်ႁႅင်းၵၼ် ၼႂ်းႁူဝ်ၶမ်ႈၼႆႉၼႆၶႃႈၼေႃႈ။ ႁဝ်းၵေႃႈထွမ်ႇတႃႇသေႇၶႃႈ ၵူၼ်းၸၢႆးလၢႆးၶႃႈမိူၼ်ၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈၼႃႈ ယိၼ်းၸူမ်းယဝ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶွင်တွၼ်ႈၶွင်ၽၢၵ်ႇ ပီႈၸၢႆးတႆးႁဝ်း တီႈသူင်ႇမႃးပၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ ယိၼ်းၸူမ်းၵူႈၵေႃႉၵူႈၸဝ်ႈၶႃႈ။ ပီႈၼွင်ႉၶဝ် ၶီႇလူတ်ႉၶီႇၵႃးၵေႃႈ ႁေႃႈလူတ်ႉႁေႃႈၵႃးလီလီၶႃႈၼေႃႈ။ မိူဝ်ႈထိုင်ႁိူၼ်းၵေႃႈ ႁႃၶဝ်ႈလီၽၵ်းဝၢၼ်ၵိၼ် ပဵၼ်ဢဵၼ်ပဵၼ်ႁႅင်းၼႆၶႃႈၼေႃႈ။ ၶၢဝ်းယၢမ်းၼႆႉၵေႃႈ ၶႃႈၵေႃႈတေယွၼ်းၶိုၼ်းလီလီၼႆသေ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ ယိၼ်းၸူမ်းၶႃႈ။ ข่าวนี้ผมก็ชอบฟังอยู่ตลอดนะครับ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ဢေႃႈၶႃႈ ယွၼ်းဢၢၼ်ႇတူၺ်းၶေႃႈၵႂၢမ်းထၢၼ်ႈထိုင်ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ပေႃးဝႃႈပီႈၼွင်ႉၶဝ်တႅမ်ႈမႃးၵေႃႈ ၶႃႈတေဢၢၼ်ႇ ပေႃးဢမ်ႇတႅမ်ႈမႃးၵေႃႈ ၶႃႈၵေႃႈတေယွၼ်းၶိုၼ်းလီလီၼႆၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၼႃႈ မႂ်ႇသုင်ထႅင်ႈၵမ်းၼိုင်ႈၶႃႈၼေႃႈ မႂ်ႇသုင်ၶႃႈ။ မွင်းၵေႃႉႁၵ်ႉၼႆႉ ဢမ်ႇတၢၼ်ႇမွင်းၸၢႆးၸွမ်ၵွၼ်ႇ ဝႃႈတၢၼ်ႇၼၼ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈၼႃႈ။